မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 26 လိူၼ်ထူၼ်ႈ 6 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ပေႃးယဝ်ႉၵေႃႈ လႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ်ၼႆၶႃႈဢေႃႈ။ ၽူႈမီးၼမ်ႉၸႂ် ၸွႆႈထႅမ်ၶွင်ၵိၼ်ယမ်ႉ လႄႈ ၶူဝ်းၶွင်ၸႂ်ႉတိုဝ်း တီႈၵေႃႉသိုၵ်းၵေႃႉႁၢၼ် RCSS/SSA ၼႆၶႃႈ ႁႂ်ႈလႆႈပဵၼ်လွင်ႈၵမ်ႉၸွႆႈ ပုၼ်ႈတႃႇၵေႃႉသိုၵ်းၵေႃႉႁၢၼ် ၸိူဝ်းႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ ၼႆသေလႄႈ ယူႇတီႈၸုမ်းသၢႆႁိူဝ်ႈလႅင်း ႁႅင်းၸိူဝ်ႉၸၢတ်ႈ လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၵူဝ်းရီးယႃး ဢိၵ်ႇပႃး ၽူႈမီးၼမ်ႉၸႂ်လၢႆလၢႆၸဝ်ႈ ႁူမ်ႈၵၼ်ၸွႆႈထႅမ်ပၼ် ၶွင်ၵိၼ်ယမ်ႉ လႄႈ ၶူဝ်းၶွင်ၸႂ်ႉတိုဝ်းၵမ်ႈၽွင်ႈ တီႈၵေႃႉသိုၵ်းၵေႃႉႁၢၼ်ၶဝ်ၵႂႃႇ ဝႃႈၼႆၶႃႈ။ တႄႇဢဝ်ဝၼ်းထီႉ 6 တေႃႇထိုင်ဝၼ်းထီႉ 23 လိူၼ်ထူၼ်ႈ 6 ပီ 2024 ၼႆႉ ၽူႈမီးၼမ်ႉၸႂ်ၶႃႈၼေႃႈ မိူၼ်ၸိူင်ႉၼင်ႇ ၸုမ်းသၢႆႁိူဝ်ႈလႅင်း ႁႅင်းၸိူဝ်ႉၸၢတ်ႈ ငိုၼ်းထႆး 13,100 ဝၢတ်ႇ လႄႈ ငိုၼ်းမၢၼ်ႈ 150,000 ပျႃးၶႃႈ။ ဢၼ်ပဵၼ်ၶူးသွၼ် ၶူးၼေႃႇၶမ်း ႁူင်းႁဵၼ်းတုမ်းတူၼ်ႈတႆးမိူင်းၵွၵ်ႇၶႃႈၼေႃႈ ဢၼ်ပဵၼ်ၶူးသွၼ်ၾိင်ႈၶိူဝ်း လႆႈႁပ်ႉၶၢမ်ႇဢဝ်ငိုၼ်းၵမ်ႉၸွႆႈ တီႈၽူႈမီးၼမ်ႉၸႂ် မိူၼ်ၸိူင်ႉၼင်ႇ ၸဝ်ႈပၢႆၵမ် ၼေႃႇလႅင်းၶိူဝ်း 3,000 ဝၢတ်ႇၶႃႈၼေႃႈ။ ယဝ်ႉၵေႃႈ ပီႈၸၢႆးဝၼ်း မိူင်းၼွင် 3,000 ဝၢတ်ႇ၊ ၸၢႆးဢွၼ်ႇၶိူဝ်း ၵေးသီး 300 ဝၢတ်ႇ လႄႈ ၽူႈမီးၼမ်ႉၸႂ်ထႅင်ႈ လၢႆလၢႆၸဝ်ႈ တီႈဢမ်ႇပႃးၸိုဝ်ႈတင်းၼမ် ႁူမ်ႈၵၼ်ၸွႆႈထႅမ်ပၼ်တီႈ ၵေႃႉသိုၵ်းၵေႃႉႁၢၼ် ၸိူဝ်းဢၼ်တူင်ႉၼိုင်ယူႇတီႈၼႂ်းပိုၼ်ႉတီႈ ဝႃႈၼႆ။ ငိုၼ်းတွင်းဢၼ်ၽူႈမီးၼမ်ႉၸႂ်ၶဝ်ၸွႆႈထႅမ်ၼၼ်ႉၶႃႈ မၢင်ပိုၼ်ႉတီႈၵေႃႈ လႆႈသိုဝ်ႉၶွင်ၵိၼ်ယမ်ႉ လႄႈ ၶူဝ်းၸႂ်ႉတိုဝ်း မိူၼ်ၸိူင်ႉၼင်ႇ ၽႃႈယၢင် တႃႇမုင်း လႄႈ တႃႇဝႆႉတူဝ်ၸိူဝ်းၼႆႉ ဢေႇၶူဝ်းၶွင်ထႅင်ႈတၢင်ႇၸိူဝ်းၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2024 ၼၼ်ႉၵေႃႈ ပဵၼ်ၸၢႆးၼႃႈၵၢပ်ႇလမ် ၸူဝ်ႈၶၢဝ်းမိူင်းၵူဝ်းရီးယႃးၶႃႈ လႆႈၸွႆႈထႅမ်ပၼ်ငိုၼ်းတွင်း ၵႃႈၽၵ်းပုၼ်ႈတႃႇၵေႃႉသိုၵ်းၵေႃႉႁၢၼ်ၶဝ် ၸိူဝ်းတူင်ႉၼိုင်ဝႆႉၼႂ်းၼႃႈသိုၵ်းၼၼ်ႉ မႅၼ်ႈသၢင်ႈငိုၼ်းထႆး 2,511 ဝၢတ်ႇၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်း လႄႈ ၵေႃႉသိုၵ်းၵေႃႉႁၢၼ်တင်းသဵင်ႈၼႆႉၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈမီးၼမ်ႉၸႂ် တီႈလႆႈၸွႆႈထႅမ်မႃးၼၼ်ႉတင်းသဵင်ႈသေ ယွၼ်းသူးႁႂ်ႈၽူႈမီးၼမ်ႉၸႂ် ယူႇလီၵတ်းယဵၼ်သေၵမ်းၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ မၼ်းပိူင်ႈၼႄဝႃႈ ၵူၼ်းဝၢၼ်ႈၵူၼ်းမိူင်း ၸွႆႈထႅမ်ပၼ်ၵေႃႉသိုၵ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ထိုင်မႃးၶၢဝ်းၾူၼ်ယဝ်ႉၶႃႈၼေႃႈ၊ လၢႆလၢႆတီႈၵေႃႈ ၾူၼ်တူၵ်း ႁဵတ်းၸိူင်ႉၼႆၶႃႈၼႃႇ။ လုၵ်ႉတီႈၼႆႈႁေၵေႃႈ ၵမ်းၼႆႉႁဝ်းၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ၶႃႈ။ ၵမ်းၼႆႉႁဝ်းမႃးထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၼွၼ်းၼႆၶႃႈဢေႃႈ။ ၵၢၼ်ၼွၼ်းလပ်းဢၼ်ဝႃႈၼႆႉ မၼ်းၵေႃႈလမ်ႇလွင်ႈတႄႉတႄႉၶႃႈၼႃႇ။ ႁဝ်းၶႃႈတေၵႆႉၵႆႉလႆႈငိၼ်းမေႃယႃၶဝ်ဝႃႈ ၼွၼ်းလပ်းလိုဝ်ႈႁိူဝ်ႉပၼ်ႁႂ်ႈပဵင်းပေႃးလႄႈ ၼင်ႇႁိုဝ်ပႃးယူႇလီသူတေၶႅမ်ႉ ၸိူဝ်းဢၼ်ဢမ်ႇယူႇလီၼၼ်ႉၵေႃႈ ၼင်ႇႁိုဝ်တေၸဵဝ်းယူႇလီမႃးၶိုၼ်းလႄႈ ၸိူဝ်းၼႆႉၶႃႈ။ ႁဝ်းမႃးတူၺ်းၶႃႈၼေႃႈ ၶၢဝ်းယၢမ်းၼွၼ်းဢၼ်ၵိုင်ႇငၢမ်ႇၵၼ်တင်း ဢႃႇယုၵူၼ်းႁဝ်းၶႃႈ။ ၵူၼ်းႁဝ်းၶႃႈ ၵမ်ႈၼမ်ၼႆႉ သင်ဝႃႈဢႃႇယုဢသၢၵ်ႈယႂ်ႇမႃးယဝ်ႉ ပေႃးဝႃႈၼႆၸိုင် လွင်ႈၼွၼ်းၵေႃႈတေဢေႇလူင်း။ ၵူၺ်းၵႃႈဝႃႈ ဝၼ်းလႂ်ၼွၼ်းၼမ်ၵႂႃႇပူၼ်ႉတီႈၵေႃႈ တေဢမ်ႇၸိုၼ်ႈပၢင်ႇႁူဝ်ပၢၵ်ႇတဵမ်ၼႆၶႃႈ။ ဢၼ်ၼႆႉတႄႉၵေႃႈ တေပဵၼ်ယွၼ်ႉပိူဝ်ႈဝႃႈ ဢႃႇယုဢသၢၵ်ႈယႂ်ႇၶိုၼ်ႈ လွင်ႈၼွၼ်းလပ်းၶွင်ၵူၼ်းႁဝ်းၶႃႈၼၼ်ႉၵေႃႈၼႆ တေလႅၵ်ႈလၢႆႈၵႂႃႇၸွမ်း ဢႃႇယုဢသၢၵ်ႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈမႃးတူၺ်းၸွမ်းၵၼ် ၵဵဝ်ႇၵပ်းလူၺ်ႈလွင်ႈၶၢဝ်းယၢမ်းၼွၼ်း ဢၼ်ၵိုင်ႇငၢမ်ႇၵၼ်တင်း ဢႃႇယုသႅၼ်းပၢၼ်ၵူၼ်းႁဝ်းၼႆၶႃႈ။ ဢႃႇယုလုၵ်ႈဢွၼ်ႇလႅင်ၶႃႈၼေႃႈ၊ လုၵ်ႈဢွၼ်ႇလႅင် တႄႇၵိူတ်ႇတေႃႇပေႃးထိုင် 3 လိူၼ်ၼၼ်ႉ ႁႂ်ႈလႆႈၼွၼ်းပၼ် 1 ဝၼ်းလႂ် 14 ထိုင် 17 ၸူဝ်ႈမူင်းၶႃႈ။ လုၵ်ႈဢွၼ်ႇလဵၵ်ႉ ဢႃႇယု 4 ထိုင် 5 လိူၼ် ထုၵ်ႇလီၼွၼ်းပၼ် 1 ဝၼ်းၼႆႉ 12 ထိုင် 15 ၸူဝ်ႈမူင်း။ လုၵ်ႈဢွၼ်ႇ ဢႃႇယု 1 ထိုင် 2 ၶူပ်ႇၶႃႈ ထုၵ်ႇလီၼွၼ်းပၼ် 11 ထိုင် 14 ၸူဝ်ႈမူင်း။ လုၵ်ႈဢွၼ်ႇ ဢႃႇယု 3 ထိုင် 5 ပီ ထုၵ်ႇလီၼွၼ်းပၼ် 10 ထိုင် 13 ၸူဝ်ႈမူင်း။ လုၵ်ႈဢွၼ်ႇ 6 ပီ ထိုင် 13 ပီ ထုၵ်ႇလီၼွၼ်းပၼ် 9 ထိုင် 11 ၸူဝ်ႈမူင်းၶႃႈ။ ၵူၼ်းၼုမ်ႇ 18 ထိုင် 25 ပီ ထုၵ်ႇလီၼွၼ်းပၼ် 7 ထိုင် 9 ၸူဝ်ႈမူင်း။ ၵူၼ်းဢႃႇယု 26 ထိုင် 64 ပီ ထုၵ်ႇလီၼွၼ်းပၼ် 7 ထိုင် 9 ၸူဝ်ႈမူင်း မိူၼ်ၵၼ်ၼႆၶႃႈဢေႃႈ။ ဢၼ်လၢတ်ႈမႃးၼႆႉၶႃႈၼေႃႈ ပဵၼ်ၶၢဝ်းယၢမ်းဢၼ်လီ တွၼ်ႈတႃႇတူဝ်ၶိင်းၵူၼ်းႁဝ်း ၸွမ်းၼင်ႇဢႃႇယုသႅၼ်းလႄႈသႅၼ်းၼၼ်ႉၶႃႈ။ ၵူၺ်းၵႃႈ သင်ဝႃႈပဵၼ်ၵူၼ်းၼုမ်ႇသႅၼ်းပၢၼ် ႁဵတ်းၵၢၼ် ပေႃးဝႃႈၼႆၸိုင် ၶၢဝ်းယၢမ်းၼွၼ်းၼၼ်ႉ တိူဝ်း ဢမ်ႇၼၼ်ၵေႃႈ ထွၼ်ပၼ်လႆႈ မွၵ်ႈ 1 ၸူဝ်ႈမူင်းယူႇၼႆၶႃႈ။ ၼွၼ်းလႆႈ 6 ထိုင် 10 ၸူဝ်ႈမူင်း လႄႈ ၸိူဝ်းၼႆႉၶႃႈၼႃႇ လူၺ်ႈတီႈ ဢမ်ႇလႆႈၽွၼ်း ဢမ်ႇလႆႈၼွၼ်းဢေႇပူၼ်ႉတီႈလႄႈ ၼမ်ပူၼ်ႉတီႈၼႆၶႃႈဢေႃႈ။ မိူဝ်ႈဢွၼ်တၢင်းၼႆႉၶႃႈၼႃႇ တေဢွၼ်ၵၼ်ႁဵၼ်းႁူႉမႃးဝႃႈ ၼွၼ်းပၼ် 6 ထိုင် 8 ၸူဝ်ႈမူင်းၵူၺ်းၵေႃႈ ပဵင်းပေႃးယဝ်ႉၼႆၵူၺ်းၶႃႈ။ ၵူၺ်းၵႃႈဝႃႈ ၵူၼ်းဢၼ်ၼွၼ်းဢေႇလိူဝ်သေ 6 ၸူဝ်ႈမူင်းယူႇတႃႇသေႇၼၼ်ႉ တေႁၼ်လႆႈဝႃႈ ၶဝ်ၼွၼ်းဢမ်ႇပဵင်းပေႃး။ သင်ဝႃႈၼွၼ်းဢမ်ႇပဵင်းပေႃး ထပ်းၵၼ်ၵႂႃႇၶၢဝ်းႁိုင်ပေႃးၼႆၸိုင် တေမီးၽွၼ်းတုမ်ႉယွၼ်ႈတေႃႇတူဝ်ၶိင်း ၼႂ်းၶၢဝ်းတၢင်းၼႃႈလႆႈၼႆၶႃႈ။ ၼႆႉၵေႃႈပဵၼ်တၢင်းႁူႉ ၵဵဝ်ႇၵပ်းလွင်ႈၵၢၼ်ၼွၼ်း ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတမ် ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ ဢေႈ ႁဝ်းၶႃႈၼႆႉ ၼွၼ်းလပ်း တေႁဵတ်းၸိူင်ႉႁိုဝ် ႁႂ်ႈပဵၼ်ၵူၼ်းၼွၼ်းလပ်းၼႆၶႃႈၼေႃႈ။ မီးပၼ်ႁႃၼွၼ်းလပ်းလႄႈ ၸိူင်ႉၼႆ ၶႃႈလႆႈႁၢင်ႈႁႅၼ်းမႃးပႃး ၸဵတ်းလွၵ်းလၢႆး ႁဵတ်းႁႂ်ႈႁဝ်းၶႃႈၼၼ်ႉ ၼွၼ်းလပ်းၾၼ်လီၼႆၶႃႈ။ ထီႉၼိုင်ႈၶႃႈၼေႃႈ ပတ်းပတ်းၽဵဝ်ႈၽဵဝ်ႈ ႁဵတ်းလွင်ႈမူတ်းသႂ် တီႈႁွင်ႈၼွၼ်းႁဝ်းၶႃႈ ႁႂ်ႈမၼ်းပေႃးၸိုၼ်ႈပၢင်ႇၶႅမ်ႉလႅပ်ႈ။ ပေႃးႁဝ်းၶႃႈႁၼ်တီႈၼွၼ်းႁဝ်းၶႃႈ ၸိုၼ်ႈပၢင်ႇၶႅမ်ႉလႅပ်ႈ ပေႃးဝႃႈၼႆၸိုင် ႁဝ်းၵေႃႈတေၸိုၵ်းယူႇၸိုၵ်းၼွၼ်းၼၼ်ႉၶႃႈၼႃႇၼေႃႈ။ ၶေႃႈထီႉသွင်ၶႃႈ မိူဝ်ႈႁဝ်းၶႃႈတေၼွၼ်းၼၼ်ႉ ဢမ်ႇထုၵ်ႇလီလႆႈလဵၼ်ႈၾူၼ်းၼႆၶႃႈဢေႃႈ။ ထီႉသၢမ်ၶႃႈ ယႃႇပေဢွၵ်ႇဢဵၼ်ႁႅင်း ၼႃႇပူၼ်ႉတီႈၼႆၶႃႈၼႃႇ။ မၢင်ၵေႃႉၼႆႉၵေႃႈ ဢွၵ်ႇဢဵၼ်ႁႅင်းတႄႉတႄႉဝႃႈဝႃႈႁေ ဢမ်ႇႁိုင်သင်ၵေႃႈ ၼွၼ်းၵႂႃႇလႄႈ ၸိူင်ႉၼႆၼႆႉၼေႃႈ။ ၵမ်းၼႆႉ ထီႉသီႇၶႃႈ တီႈၼႂ်းႁွင်ႈၼွၼ်းႁဝ်းၶႃႈၼၼ်ႉၶႃႈၼေႃႈ မၢင်ၸိူဝ်းၼႆႉၵေႃႈ တေဢဝ်တဵၼ်း တဵၼ်းပိူၼ်ႈႁွင်ႉၸိူင်ႉႁိုဝ် တီႈမၼ်းႁွမ် ဢၢႆမွၵ်ႇဢၢႆႁၢင်ၸိူင်ႉၼႆၼႃႇ မႃးတႆႈၵူၺ်း ဢမ်ႇၸႂ်ႈတဵၼ်းႁွမ်မဵဝ်း ဢၼ်ပဵၼ်လႅမ်ႈယၢဝ်းယၢဝ်းၼၼ်ႉၶႃႈၼႃႇ။ ၶဝ်ႁွင်ႉဝႃႈ တဵၼ်းႁွမ်ၼႆဝႃႈ မၼ်းပဵၼ်မိူၼ်ၸိူင်ႉဝၢၼ်ႇသမ်ႉမီးလႄႈ ၸိူင်ႉၼႆၵေႃႈမီးၶႃႈၼေႃႈ။ ပေႃးဝႃႈမႃးတႆႈၼႆ မၼ်းႁွမ်ၼႆ ပေႃးဝႃႈႁွင်ႈၼွၼ်းႁဝ်းၶႃႈၼႆႉ မီးသဵဝ်ႈဢၢႆႁွမ်လူင်ဝႆႉၸိူင်ႉၼႆၵေႃႈ တေႁဵတ်းႁႂ်ႈၼွၼ်းလပ်းၾၼ်လီလႆႈ ႁဵတ်းၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈၶႃႈၼေႃႈ ၸႄႈၼမ်ႉဢုၼ်ႇၶႃႈ။ မိူၼ်ၼင်ႇမၢင်ၵေႃႉၼႆႉၵေႃႈ တေမီးၼမ်ႉဢုၼ်ႇပၼ်ဢၢပ်ႇ ႁဵတ်းၼႆၼႃႇၼေႃႈ။ ၶႂ်ႈဢဝ်ၼမ်ႉဢုၼ်ႇမႃးၸႄႈလႄႈ ၸိူင်ႉၼႆၵေႃႈလႆႈၶႃႈ။ ၶေႃႈထီႉႁူၵ်းၶႃႈၼေႃႈ ပေႃးဝႃႈပဵၼ်ဝၢႆးဝၼ်းၼႆ ႁဝ်းၶႃႈထုၵ်ႇလီလႆႈငိူင်ႉဝႄႈ ယႃႇပေၵိၼ်ၵေႃႇၾီႇၼႆၶႃႈ။ ပေႃးၶႃႈၵိၼ်ၵေႃႇၾီႇဝၢႆးဝၼ်းႁဝ်းသင်ၼႆၵေႃႈ တေႁဵတ်းႁႂ်ႈၼွၼ်းဢမ်ႇလပ်းလႆႈၼႆၶႃႈ။ ထီႉၸဵတ်းၶႃႈၼေႃႈ ၽိုၵ်းႁႂ်ႈၼွၼ်း ႁႂ်ႈမၼ်းၵိုင်ႇငၢမ်ႇၸွမ်းၼင်ႇၶၢဝ်းယၢမ်း ႁႂ်ႈမၼ်း တေလႆႈဝႃႈၸိူင်ႉႁိုဝ် ပေႃးပဵၼ်ၶၢဝ်းၼႆႉ ပဵၼ်ၶၢဝ်းၼွၼ်းၼႆၵေႃႈ ၶႃႈလူဝ်ႇလႆႈၼွၼ်းပၼ် ၼွၼ်းႁႂ်ႈပဵၼ်ၶိင်ႇပဵၼ်ၶၢဝ်းမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီပၼ် တွၼ်ႈတႃႇ ပီႈပီႈၼွင်ႉၼွင်ႉႁဝ်းၶႃႈယူႇၶႃႈၼေႃႈ။ ပေႃးလႆႈၸႂ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်း။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈဝႅပ်ႉသၢႆႉ VMUT တၢင်ႇဝႆႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ ပေႃးလႆႈၸႂ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႈ။ မႂ်ႇသုင်ၶႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ၽိူမ်ႉထႅမ်မႃးလႆႈ။ ပီႈၼွင်ႉၶႃႈ လူဝ်ႇသမ်ႉၼွၼ်းၼိုင်ႈဝၼ်းၼႆႉ လၢႆၸူဝ်ႈမူင်းၼႆ ၸွႆႈလၢတ်ႈပၼ်ဢိတ်းၸွင်ႇလႆႈၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။